မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၶၢဝ်းတၢင်းၸွမ်ၽွင်းလူင်မိူင်းထႆး ၵႂႃႇတီႈမိူင်းၶႄႇၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းပၢႆ 54 မိၼိတ်ႉၼၼ်ႉ ယူႇတီႈၸွမ်ၽွင်းလူင်မိူင်းထႆး ဢၼုထိၼ်း ၶျၢၼ်းဝီႇရၵုၼ်းၶႃႈ ၵေႃႈလႆႈတႅမ်ႈတၢင်ႇ ၶႅပ်းႁၢင်ႈ ယဝ်ႉၵေႃႈလႆႈတႅမ်ႈၶေႃႈၵႂၢမ်းပႃးၼႆၶႃႈၼေႃႈ။ မိူဝ်ႈၽွင်းတီႈဢွၵ်ႇၶၢဝ်းတၢင်းမီးဝႆႉယူႇတီႈမိူင်းၶႄႇၼႆၶႃႈ။ ၶေႃႈၵႂၢမ်းၼၼ်ႉတႄႉၵေႃႈပဵၼ်ၽႃႇသႃႇၶႄႇ ဢၼ်မီးတီႈပွင်ႇၵႂၢမ်းမၢႆဝႃႈ ၶႄႇလႄႈထႆး ပဵၼ်ၼႃႈႁေႃတေႃႇႁိူၼ်းလဵဝ်ၵၼ် ဝႃႈၸိူင်ႉၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ၸွမ်ၽွင်းလူင်မိူင်းထႆးလႄႈၸုမ်းၸိူဝ်းမီးလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ဝူင်ႈၵၢင်ဝၼ်းထီႉ 16 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႆႉ ပိူဝ်ႈတႃႇႁူမ်ႈဢုပ်ႇဢူဝ်းလႄႈလွင်ႈတူင်ႉၼိုင် လၢႆၸိူဝ်ႉလၢႆပိူင် ဝႃႈၼႆၶႃႈဢေႃႈ။ ၼႂ်းပၢင်ဢုပ်ႇဢူဝ်းၼႆႉ တေမီးလွင်ႈသင်ၸိူင်ႉႁိုဝ်ထႅင်ႈၼႆ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းႁဝ်းဢိတ်းၼိုင်ႈၶႃႈၼေႃႈ။ သိုၵ်းၵူဝ်းၵၢင်ႉပၼ်တၢမ်ႇ လိုပ်ႈမေႃယႃ CDM။ မေႃယႃ CDM ဢၼ်ပူၼ်ႉပႅၼ်တၢင်းၵႃႇမႃႉ တေႃႇၽူႈႁၢပ်ႇၵၢၼ်ယိင်းၵေႃႉၼိုင်ႈ တီႈႁူင်းယႃဝဵင်းလဝ်ႉၵၢႆး ၼႃႈလိၼ်ၵုမ်းၵမ်တပ်ႉသိုၵ်းၵူဝ်းၵၢင်ႉၼၼ်ႉ ထုၵ်ႇၺႃးသိုၵ်းၶႄႇၵူဝ်းၵၢင်ႉ MNDAA ပၼ်တၢမ်ႇလိုပ်ႈဢွၵ်ႇၼႃႈၵၢၼ် ၼႃႈလိၼ်ၵုမ်းၵမ်ၼႆ လႆႈႁူႉၸွမ်းတီႈၵူၼ်းၼႂ်းပိုၼ်ႉတီႈၶဝ်လႄႈ ၶေႃႈပိုၼ်ၽၢဝ်ႇသိုၵ်းၵူဝ်းၵၢင်ႉၼင်ႇၼႆ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼၼ်ႉ မေႃယႃ CDM ၵေႃႉၼိုင်ႈ ႁွင်ႉဢဝ်ၽူႈႁၢပ်ႇၵၢၼ်ယိင်း တီႈႁူင်းယႃ ၽူႈႁၢပ်ႇၵၢၼ်ႁပ်ႉတွၼ်ႈၶႅၵ်ႇၵေႃႉၼိုင်ႈ ၶဝ်ႈၼႂ်းႁွင်ႈၼွၼ်းမၼ်းၸၢႆးသေ ႁဵတ်းသၢင်ႈလွင်ႈပူၼ်ႉပႅၼ်တၢင်းၵႃႇမႃႉၼႆ ၾၢႆႇပၢႆးယူႇလီၵူဝ်းၵၢင်ႉၶဝ်လၢတ်ႈၼင်ႇၼႆ။ ယွၼ်ႉၼၼ်လႄႈ ၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းမေႃယႃၵေႃႉၼၼ်ႉသေ ၼႂ်းဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႆႉ လႆႈပၼ်တၢမ်ႇလိုပ်ႈဢွၵ်ႇၼႃႈလိၼ်ၵုမ်းၵမ်ၵႂႃႇၼႆ ၾၢႆႇပၢႆးယူႇလီၵူဝ်းၵၢင်ႉ ပိုၼ်ၽၢဝ်ႇၼင်ႇၼႆ။ လႆႈႁူႉၸွမ်းတီႈၵူၼ်းပိုၼ်ႉတီႈၶဝ်ဝႃႈ မေႃယႃၵေႃႉၼၼ်ႉ ၽူႈမီးပုၼ်ႈၽွၼ်းၾၢႆႇသိုၵ်းၵူဝ်းၵၢင်ႉၶဝ် ၸွမ်းသူင်ႇထိုင်ႁိမ်းဝဵင်းသီႇပေႃႉ ၼႃႈလိၼ်ၸၢပ်ႈပိုၼ်ႉတီႈၵုမ်းၵမ်ၵူဝ်းၵၢင်ႉၼၼ်ႉၵႂႃႇ လႆႈႁူႉၼင်ႇၼႆၶႃႈ။ လၢတ်ႈၼႄဝႃႈ ငိၼ်းဝႃႈ မေႃယႃၵေႃႉၼၼ်ႉ ယူႇတၢင်းမိူင်းမၢၼ်ႈထုင်ႉပဵင်းၼႆဝႃႈ မၼ်းတီႉတွႆႇၽူႈႁၢပ်ႇၵၢၼ်ယိင်းၼႆၶႃႈဢေႃႈ။ မီးမေးယဝ်ႉၼႆ သမ်ႉတိုၵ်ႉႁဵတ်းၼၼ်ယူႇ။ ၽိူဝ်ႇတိူင်ႇထိုင်တၢင်းၼိူဝ်ၵေႃႈ ၽူႈမီးပုၼ်ႈၽွၼ်းၶဝ် ၸႅတ်ႈထတ်းသေၵေႃႈ ပၼ်တၢမ်ႇလိုပ်ႈဢွၵ်ႇၼႃႈလိၼ်ၵုမ်းၵမ်ၵႂႃႇ ဝႃႈၼႆ။ ၵူၼ်းမိူင်းလဝ်ႉၵၢႆး သိုပ်ႇလၢတ်ႈဝႃႈ တႅၼ်းတီႈတေလိုပ်ႈမေႃယႃၵေႃႉႁဵတ်းၽိတ်းၼၼ်ႉ ဢွၵ်ႇၼႃႈလိၼ်ၵုမ်းၵမ် ၵူၼ်းမိူင်းၵမ်ႈၽွင်ႈတႄႉ တုၵ်းယွၼ်းႁႂ်ႈဢဝ်တူဝ်မၼ်းၸၢႆး မွပ်ႈပၼ်ပလိၵ်ႈသိုၵ်းၵူဝ်းၵၢင်ႉ MNDAA ႁဵတ်းသၢင်ႈၸွမ်းၼင်ႇပၵ်းပိူင်မၢႆမီႈ ဝႃႈၼႆဢေႃႈ။ ၵဵဝ်ႇလူၺ်ႈလွင်ႈမေႃယႃၸၢႆးလႆႈပူၼ်ႉပႅၼ်လွင်ႈၵႃႇမႃႉၼႆႉသေ ယူႇတီႈၾၢႆႇပၢႆးယူႇလီၵူဝ်းၵၢင်ႉ ၶိုၼ်းပိုၼ်ၽၢဝ်ႇဝႃႈ ၾၢႆႇပၢႆးယူႇလီ ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ တေဢဝ်ပုၼ်ႈၽွၼ်းၵႂႃႇၵူၺ်းသေ ၵူၺ်းၵႃႈ သင်ပူၼ်ႉပႅၼ်ထိုင်ၵၼ်ႉၸၼ်လူလၢႆၵူၼ်းတႄႉ တေမွပ်ႈပၼ်ၼႂ်းမိုဝ်းပလိၵ်ႈၵႂႃႇ ဝႃႈၼႆ။ လွင်ႈပၼ်တၢမ်ႇၼင်ႇၼႆတႄႉၵေႃႈ ၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းၵႄႈလိတ်ႈၼင်ႇၵၢင်ၸႂ် တၢမ်တူဝ်ၽူႈထုၵ်ႇပူၼ်ႉပႅၼ်သေ ပၼ်တၢမ်ႇၵႂႃႇယူႇ။ လိူဝ်ၼၼ်ႉ ၵူၼ်းၸိူဝ်းဢၼ်တႅမ်ႈတၢင်ႇလွင်ႈဢမ်ႇၸိုဝ်ႈဢမ်ႇၸႂ်ႈၼိူဝ် သိုဝ်ႇတူင်ႇၵူၼ်း ၵဵဝ်ႇလူၺ်ႈလွင်ႈၼႆႉၵေႃႈ တေဢဝ်လိူင်ႈၼႆ ၾၢႆႇပၢႆးယူႇလီၵူဝ်းၵၢင်ႉၶဝ် ပိုၼ်ၽၢဝ်ႇၼင်ႇၼႆ။ ႁူင်းယႃၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉၵုမ်းၵမ်ၼႆႉတႄႉၵေႃႈ ဢဝ်ဢဵၼ်ႁႅင်းၽူႈႁၢပ်ႇၵၢၼ်မေႃယႃ ၸိူဝ်းသၢၼ်ၵတ်ႉသိုၵ်းမၢၼ်ႈ CDM သေ ပၼ်ႇႁွၼ်ၵၢၼ်ဝႆႉယူႇ။ ၼႂ်းပီၼႆႉ သိုၵ်းၵူဝ်းၵၢင်ႉႁၢင်ႈႁႅၼ်း တေပိုတ်ႇၽုၺ်ႇ ၸၼ်ႉၸွမ်ပၢႆးယႃႈယႃ လႄႈ ၸၼ်ႉၸွမ်ၾၢႆႇမေႃယႃ တီႈဝဵင်းလဝ်ႉၵၢႆးထႅင်ႈၼႆဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ ၸွင်ႇႁၼ်လီၸွမ်းၶႃႈႁႃႉ လွင်ႈတီႈပၼ်တူဝ်တၢမ်ႇၸိူင်ႉၼင်ႇၼႆၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ ႁဝ်းမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ။ ၶႃႈႁဝ်းၼႆႉၵေႃႈ ၶႂ်ႈယွၼ်းထၢမ်ဝႃႈ ၼႂ်း ပိုၼ်ႉတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈလူး ၸွင်ႇမီးလွင်ႈၵူတ်ႇထတ်း ယဝ်ႉၵေႃႈ ၸွင်ႇမီးလွင်ႈပၼ်တၢမ်ႇၶႃႈႁႃႉ ၵူၼ်းတီႈဢၼ် လူလၢႆၼၢင်းယိင်းဝႃႈ ပူၼ်ႉပႅၼ်ၼၢင်းယိင်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်တီႈမၢင်တွၼ်ႈၼႆႉ ပိူၼ်ႈၵေႃႈတေဝူၼ်ႉဝႃႈ လူလၢႆၼၢင်းယိင်းဝႃႈ မၢင်ၵေႃႉပိူၼ်ႈၵေႃႈတေဢမ်ႇပေႃးဝႆႉၼၵ်း ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိုၼ်ႉတီႈတီႈလႂ်ၵေႃႈယဝ်ႉၶႃႈၼႃႇ ပေႃးဝႃႈမၼ်းမီးလွင်ႈထၢင်ႇလဵၵ်ႉလူမဝ်ၵၼ် လွင်ႈပူၼ်ႉပႅၼ်ၵၼ် ပူၼ်ႉပႅၼ်ၵေႃႈဢမ်ႇပၼ်တၢင်းၽိတ်း ဢမ်ႇဢဝ်တၢင်းၽိတ်း ပေႃးဝႃႈၼႆၸိုင်ၼႆ ပိုၼ်ႉတီႈတီႈၼၼ်ႉၼၼ်ႉ တႃႇမၼ်းတေၶုၼ်ႈမုၼ်းၶိုၼ်ႈယႂ်ႇၼႆ မၼ်းၵေႃႈလႅပ်ႈတေယၢပ်ႇၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽူႈယိင်းႁေ ၽူႈၸၢႆးႁေၼႆ မၼ်းၵေႃႈပဵၼ်ၵူၼ်းမိူၼ်ၵၼ်ၶႃႈၼေႃႈ။ ၼၢင်းယိင်းဢၼ်တီႈပိူၼ်ႈမီးတၢင်းႁူႉတၢင်းႁၼ် ဢမ်ႇဝႃႈတေပဵၼ်ၶူးသွၼ် ဢမ်ႇဝႃႈတေပဵၼ်မေႃယႃ ဢမ်ႇဝႃႈတေပဵၼ်ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းဝႃႈ သင်ဝႃႈၸိူင်ႉၼႆၵေႃႈမိူၼ်ၵၼ်ၼႃႇ။ ပေႃးဝႃႈၶဝ်ၵႂႃႇယူႇတီႈလႂ်ၵေႃႈယဝ်ႉဝႃႈ ၶဝ်ဢမ်ႇလႆႈႁပ်ႉလွင်ႈတီႈဢၼ်ပိူၼ်ႈသိုၵ်းသမ်ႇ ပိူၼ်ႈႁွင်ႉဝႃႈပဵၼ်ပၢႆးၼပ်ႉယမ်ၵၼ်ၶႃႈၼေႃႈ။ ထုၵ်ႇၺႃးလူလၢႆၼႆ ၶဝ်ၵေႃႈဢမ်ႇၶႂ်ႈယူႇၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈ မၢင်တီႈမၢင်တီႈၼႆႉ ၽူႈယိင်းၵေႃႈဢမ်ႇၶႂ်ႈယူႇ မိူၼ်ၼင်ႇဝႃႈ ၵႂႃႇႁၢပ်ႇၵၢၼ်ႁၢင်ႈၸိူင်ႉၼႆၵေႃႈဢမ်ႇၶႂ်ႈယူႇ ယွၼ်ႉဝႃႈမၼ်းမီးလွင်ႈပူၼ်ႉပႅၼ်ၼေႃႈ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ ဝႃႈသင်ဝႃႈၸိူင်ႉၼႆ မၢင်တီႈၼႆႉသမ်ႉ ပူၼ်ႉပႅၼ်တၢင်းလၢတ်ႈတၢင်းၸႃၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပိုၼ်ႉတီႈတီႈၼိုင်ႈၼႆႉၼေႃႈ ပေႃးဝႃႈမီးသၢဝ်ႁၢင်ႈလီႁၢင်ႈလီ သၢဝ်ဢွၼ်ႇဝႃႈ ၵႂႃႇႁဵတ်းၵၢၼ်ဝႃႈသင်ဝႃႈၼႆ ၶဝ်ၵေႃႈတေယဝ်ႉလႄႈၼေႃႈ ယဝ်ႉယဝ်ႉ ယွၵ်ႇယွၵ်ႇ ယွၵ်ႇယွၵ်ႇ ယဝ်ႉယဝ်ႉ ၵမ်းယဝ်ႉၵိုၵ်းၵေႃႉၼၼ်ႉ ယဝ်ႉၵိုၵ်းၵေႃႉၼႆႉၵေႃႉၼႆႉၼႆ ၵူၺ်းၵႃႈ ၸွင်ႇယၢမ်ႈဝူၼ်ႉထိုင် ၵၢင်ၸႂ်ၶဝ်ဝႃႈ ၶဝ်တေယူႇယၢပ်ႇတၢၼ်ႇႁိုဝ်ၼႃႇၼေႃႈ။ မၢင်ၵေႃႉၼႆႉ ၶဝ်ဢမ်ႇၵျိူၵ်ႈၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ဢဝ်ပဵၼ်ၶွင်လဵၼ်ႈပႅတ်ႈၸိူင်ႉၼႆ။ ဢၼ်တႄႉမၼ်းၼႆႉ ၵူၼ်းၵေႃႉၼိုင်ႈ ႁဵတ်းၼႃႈတီႈပုၼ်ႈၽွၼ်းဢၼ်ၼႆႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်းဢၼ်ၼႆႉ၊ ၵူၼ်းၵေႃႉၼႆႉ ႁဵတ်းၼႃႈတီႈပုၼ်ႈၽွၼ်း မၼ်းလူဝ်ႇ ပိူင်လူင်မၼ်းၼႆႉ မၼ်းလူဝ်ႇပၵ်းၸႂ်တီႈၵၢၼ် ယဝ်ႉၵေႃႈ လူဝ်ႇမီးလွင်ႈပဵၼ်ပၢႆးၼပ်ႉယမ်ၵၼ် ႁဵတ်းၼႆၼေႃႈ။ ၸွင်ႇဝႃႈၼၼ်ၶႃႈ။ ပီႈၼွင်ႉၶဝ် ႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၼႆၼေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ႁူႉၼႃႇ မၢင်ၵေႃႉၼႆႉၶႃႈၼႃႇ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းတီႈမီးၼမ်ႉၵတ်ႉတၢင်းၶႅၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ပဵၼ်ၵူၼ်းတီႈဢၼ်ၵူၼ်းတင်းၼမ် ႁၼ်ယဝ်ႉၵေႃႈ ၶႂ်ႈယုၵ်ႉယွင်ႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မီးလွင်ႈထၢင်ႇလဵၵ်ႉၼၢင်းယိင်းၼႃႇၼႃႇ ဢမ်ႇဝႃႈတေပဵၼ်လွင်ႈတႅမ်ႈ လွင်ႈလၢတ်ႈ လွင်ႈႁၢင်ႈၼႆၵေႃႈ လၢတ်ႈတႆးသိၼ်းတႆးသိူဝ်း ၵႅပ်ႈ ဢမ်ႇဝႆႉၵႃႈၶၼ်ၽူႈယိင်းဢႃႈ။ မိူၼ်ၸိူင်ႉဝႃႈ ဢဝ်လွင်ႈၽူႈယိင်းၼႆႉ မႃးပဵၼ်ၶွင်လဵၼ်ႈ ႁဵတ်းၼႆ။ မၢင်ၵေႃႉၼႆႉ မီးၼႃႈႁိူၼ်းယဝ်ႉၵေႃႈ ဢမ်ႇဝႆႉၼႃႈဝႆႉတႃမေးတူဝ်ၵဝ်ႇ ႁၼ်ၽူႈယိင်းတၢင်ႇၵေႃႉၵေႃႈ ၵႂႃႇယဝ်ႉၵႂႃႇယွၵ်ႇ ၵႂႃႇလၢတ်ႈတႆးသိၼ်းတႆးသိူဝ်း ႁဵတ်းၼႆ။ ဢူဝ်းႁူဝ်း ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၵေႃႈ ဢမ်ႇႁူႉလွင်ႈၸိူင်ႉၼႆၼႆႉ ႁၼ်ယဝ်ႉၵေႃႈ ပဵၼ်ဢၼ်လီၶေႃးၶူမ်တႄႉၶႃႈၼႃႇ။ လွင်ႈႁဵတ်းတၢင်းသၢင်ႈၸိူင်ႉၼႆၼႆႉ မၼ်းမီးဝႆႉပိုၼ်ႉတီႈတီႈလႂ်ၵေႃႈ မၼ်းတေႁဵတ်းႁႂ်ႈပိုၼ်ႉတီႈတီႈၼၼ်ႉၼၼ်ႉ မၼ်းၵေႃႈတေႁဵတ်းႁႂ်ႈပိူၼ်ႈဢမ်ႇၼပ်ႉယမ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မၼ်းတေႁဵတ်းႁႂ်ႈၵူၼ်းယူႇမၼ်းၵေႃႈ မၼ်းဢမ်ႇၵျေႃႇမူၼ်ႈသိူဝ်း ႁဵတ်းၸိူင်ႉၼႆ။ ဢၼ်ၶႂ်ႈလၢတ်ႈတႄႉၵေႃႈ လွင်ႈၼႆႉ ပေႃးတူၺ်းတူၺ်း မၼ်းမိူၼ်ပဵၼ်လွင်ႈလဵၵ်ႉၶႃႈၼေႃႈ၊ ၵူၺ်းၵႃႈ မၼ်းၵေႃႈပဵၼ်လွင်ႈယႂ်ႇၶႃႈၼႃႇ။ လွင်ႈပူႇလီႇၵၼ် လွင်ႈလူလၢႆၵၼ် လွင်ႈပူၼ်ႉပႅၼ်ၵၼ် ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈႁၢင်ႈၵေႃႈယဝ်ႉၼေႃႈ၊ ပေႃးဝႃႈတီႈလႂ်ၵေႃႈယဝ်ႉ တီႈၽူႈယႂ်ႇၵူၼ်းလူင်ၶဝ် ပိူၼ်ႈဝႆႉၼၵ်းတွၼ်ႈၼႆႉ ပိူၼ်ႈၵႅတ်ႇၵင်ႈပၼ်သုၼ်ႇလႆႈၵူၼ်းၵူႈၵေႃႉ ပိူၼ်ႈဢွၵ်ႇပိူင်ဝႃႈ တေဢမ်ႇလႆႈလူလၢႆၼၢင်းယိင်းဝႃႈႁၢင်ႈဝႃႈႁဵတ်းၼႆ ၶႃႈဝူၼ်ႉဝႃႈ ပိုၼ်ႉတီႈတီႈၼၼ်ႉ မၼ်းတေၶိုၼ်ႈယႂ်ႇၶႃႈၼႃႇၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။